မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လူမ်းလႅင်ႉလူင် ၽတ်ႉဢဝ်ႁိူဝ်းလူင်ၶိုၵ်ႉၶႅမ်ႉ ၶႄႇပိၼ်ႈၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းလူင်ၶိုၵ်ႉၶႅမ်ႉ ႁိူဝ်းဢၼ်ၼႆႉ ဢဝ်ႁဵတ်းဢသင်ပဵၼ် ႁူင်းလိုဝ်ႈသဝ်းၶႃႈ။ သွၼ်ႇငိုၼ်းၼႆႉ 22 လၢၼ်ႉပွၼ်းၼႆၼေႃႈ ၵိုတ်းဝႆႉယူႇတီႈတႃႈႁိူဝ်း တီႈမိူင်းဝၢၼ်ႇၸူဝ်းၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၶႃႈ ဢိင်ၼိူဝ်လူမ်းလႅင်ႉလူင်ၶဝ်ႈၼႆသေၵေႃႈ လႆႈလူမ်ႉ လႆႈပိၼ်ႈၼၼ်ႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ပႃႇဝီႇၼႆႉ ၽတ်ႉၶဝ်ႈတီႈမိူင်းၶႄႇ လူၺ်ႈတၢင်းဝႆး 180 ၵီႇလူဝ်ႇမႅတ်ႉ 180 မၢႆး တေႃႇ 1 ၸူဝ်ႈမူင်းၼႆဢေႃႈ။ ႁိူဝ်းလမ်းၼႆႉၼႆႉၶႃႈ ႁူႉၸၵ်းၵၼ်ၼႂ်းၸိုဝ်ႈ ႁူင်းလိုဝ်ႈသဝ်း ၾႅၼ်ႇသိပ်ႉ မၢႆ 7 ၼႆၶႃႈဢေႃႈ။ ၵိုတ်းဝႆႉယူႇတီႈၼႆႈၼႆႉ ၶၢဝ်းတၢင်းႁိုင် 14 ပီ ၸိူင်ႉၼႆယဝ်ႉၶႃႈ။ ပေႃးယဝ်ႉၵေႃႈ တၢင်းသုင်မၼ်းၼႆႉ တေမီးယူႇၸဵတ်းၸၼ်ႉၼႆၶႃႈဢေႃႈ။ ပဵၼ်ႁူင်းလိုဝ်ႈသဝ်းလွႆးၼမ်ႉ ႁူင်းလိုဝ်ႈသဝ်း ႁူင်းႁႅမ်းၼိူဝ်ၼမ်ႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ မိူဝ်ႈၽွင်းတီႈႁိူဝ်းလူင်ၼႆႉပိၼ်ႈၼႆႉတႄႉၵေႃႈ ဢမ်ႇမီးၵူၼ်းတၢင်းၼႂ်းမၼ်းလႄႈ ဢမ်ႇမီးၵူၼ်းလႆႈလူႉသဵင်ႈႁိုဝ် လႆႈႁပ်ႉလွင်ႈတၢင်းၸဵပ်းဝႃႈၼႆဢေႃႈ။ လႆႈႁူႉဝႃႈ ႁိူဝ်းလူင်ၶိုၵ်ႉၶႅမ်ႉဢၼ်ၼႆႉၼႆႉ သၢင်ႈၶိုၼ်ႈမႃးမိူဝ်ႈပီ 2012 ၶႃႈ ၼႂ်းၵႃႈၶၼ်ငိုၼ်း 22 လၢၼ်ႉပွၼ်း တၢင်းယၢဝ်းမီး 158 မဵတ်ႉ တၢင်းၵႂၢင်ႈမီး 30 မဵတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇမႄႈၶွင် တၢင်ႇဝႆႉၶႃႈ။ လူမ်းလႅင်ႉလူင်ၶဝ်ႈမိူင်းၶႄႇ ပွၵ်ႈၵမ်းၼႆႉၵေႃႈ တေလႆႈဝႃႈႁႅင်းဝႆႉ ၸိူင်ႉၼင်ႇဝႃႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ မိူင်းၾရင်ႇသဵတ်ႈၶႃႈ။ လူမ်းလႅင်ႉလူင်ပၼ်ႇၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင် ထေႃႇၼႃႇတူဝ်ႇ လႆႈၽတ်ႉၶဝ်ႈတီႈမိူင်း Saint-Brieuc-en-Noailles တၢင်းပွတ်းၸဵင်ႇၸၢၼ်းဝၼ်းဢွၵ်ႇၶွင်မိူင်းၾရင်ႇသဵတ်ႈ မိူဝ်ႈၵၢင်ၶမ်ႈဝၼ်းထီႉ 16 တီႈပူၼ်ႉမႃးၼၼ်ႉ။ ပေႃးယဝ်ႉၵေႃႈ မီးၾူၼ်တူၵ်းလူင်းမႃးပႃးၸွမ်း မၢၵ်ႇႁဵပ်းၵေႃႈမီးၶႃႈ။ လူမ်းၼႆႉတႄႉၵေႃႈ တေလႆႈဝႃႈႁႅင်းတႄႉ တၢင်းႁႅင်းၼႆႉ 100 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ ႁဵတ်းႁႂ်ႈတိူဝ်ႉၶိူၵ်ႈ ၵႂၢင်ႈၵႂၢင်ႈၶႂၢင်ၶႂၢင် ႁဵတ်းၸိူင်ႉၼႆဢေႃႈ။ မီးၼၢင်းယိင်းၵေႃႉၼိုင်ႈ လၢတ်ႈၼႄဝႃႈ မၼ်းၼၢင်းၼႆႉ ထုၵ်ႇၺႃးလူမ်းလူင်ၼႆႉ ယုၵ်ႉတူဝ်မၼ်းၼၢင်းၶိုၼ်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈၽွင်းတီႈမၼ်းၼၢင်းၶတ်းၸႂ်တေလႅၼ်ႈပၢႆႈ ႁဵတ်းၸိူင်ႉၼႆဢေႃႈ။ ၵုမ်းထိင်းတူဝ်ၸဝ်ႈၵဝ်ႇၼႆႉ သမ်ႉပေႃးဢမ်ႇလႆႈၼႆၶႃႈဝႃႈၼႃႇ။ ပေႃးယဝ်ႉၵေႃႈ ထုၵ်ႇၺႃးလူမ်းၼႆႉ ၽတ်ႉလၢၵ်ႈၵႂႃႇပဵၼ်လၢႆပွၵ်ႈလၢႆၵမ်းဢေႃႈ။ ၵၢမ်ႇလီလႄႈ ဢမ်ႇလႆႈႁပ်ႉလွင်ႈတၢင်းၸဵပ်းႁႅင်းၶႃႈၼႃႇ။ ၵူၺ်းလႆႈႁပ်ႉလွင်ႈတၢင်းၸဵပ်းဢိတ်းဢွတ်း ၵႃႈၼၼ်ႉၵူၺ်း ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ တၢင်းၾၢႆႇၶႄၾႆးၶဝ်ၼႆႉၶႃႈၼႃႇ လႆႈႁပ်ႉတိူင်ႇလၢတ်ႈယွၼ်းတၢင်းၸွႆႈတီႈၵူၼ်းမိူင်းႁေၵေႃႈ ၸိူဝ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၸွႆႈ ၵႂႃႇထႅမ်ၼႆဢေႃႈ။ လႆႈႁူႉဝႃႈ ၵႃးလူင်သွင်လမ်းၵေႃႈ ပိၼ်ႈၼေႃႈ ၼိူဝ်သဵၼ်ႈတၢင်းလူင် A72 ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇလွင်ႈဢွၵ်ႇၶၢဝ်းတၢင်း လွင်ႈၵႂႃႇၵႂႃႇမႃးမႃး ဝႃႈၼႆၶႃႈဢေႃႈ။ မီးၵူၼ်းဝၢၼ်ႈၵူၼ်းမိူင်း မွၵ်ႈ 8000 ၵေႃႉၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ ဢမ်ႇမီးၾႆးၾႃႉၸႂ်ႉၶႃႈ။ တၢင်းၾၢႆႇၸွႆႈထႅမ်ၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ် ၼႂ်းပိုၼ်ႉတီႈဢၼ်ၵူၼ်းမိူင်းထူပ်းလွင်ႈတၢင်းယၢပ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် တၢင်းပွတ်းတွၼ်ႈမိူင်းၾရင်ႇသဵတ်ႈၼႆၶႃႈ။ တီႈမိူင်းၾရင်ႇသဵတ်ႈၼႆႉ မိူဝ်ႈဢွၼ်ၼၼ်ႉၼႆႉၵေႃႈ ႁူပ်ႉထူပ်းၺႃး ၽေးႁွၼ်ႉမႆႈၶႃႈၼေႃႈ။ မၼ်းႁွၼ်ႉမၼ်းမႆႈၼႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈ မိူဝ်ႈလဵဝ် လူမ်းလူင်ၶဝ်ႈ ၾူၼ်တူၵ်းႁေတႄႉၵေႃႈ လႅပ်ႈတေလူတ်းယွပ်းလႆႈ လွင်ႈတၢင်းမႆႈ ပွတ်းတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈလူမ်းႁႅင်းၼႃႇၼႆ ပီႈၼွင်ႉတၢင်းမိူင်းႁဝ်းၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း လူမ်းလူင်ၼႆႉ မၼ်းႁႅင်းပေႃးၼၼ်ႁႃႉၼႆ မၼ်းႁႅင်းတႄႉၶႃႈၼႃႇ။ တၢင်းပွတ်းတွၼ်ႈၸိူဝ်းၼႆႉၶႃႈ တေယွၼ်းၶႆႈၼႄပီႈၼွင်ႉၶႃႈဢိတ်းၼိုင်ႈ။ မီးပွၵ်ႈၼိုင်ႈၶႃႈၼေႃႈ ပူၼ်ႉမႃးမွၵ်ႈ ပေႃးႁိုင်သင် လၢႆလိူၼ်ႁၢင်ႈၼႆႉၶႃႈ တၢင်းၾၢႆႇၾိင်ႈၾႃႉရႃႇသီႇၶဝ် ပိူၼ်ႈလၢတ်ႈဝႃႈ ႁႂ်ႈလႆႈသတိ လွင်ႈလူမ်းႁႅင်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈဝူၼ်ႉဝႃႈ မၼ်းပဵၼ်သင်ယူႇ လူမ်းမႃးၵေႃႈ လူမ်းႁႅင်းၵေႃႈပဵၼ်သင်ၼႆ ႁဝ်းၵေႃႈၵႂႃႇတၢင်းၼွၵ်ႈ ၵႂႃႇသိုဝ်ႉတၢင်းၵိၼ်တၢင်းယႅမ်ႉၸိူင်ႉၼႆၼႃႇ ႁဝ်းၵေႃႈလူမ်းၼႆႉမၼ်းႁႅင်းတႄႉ ၺႃးတေပိဝ်ၶႃႈၼႃႇ ၺႃးတေပိဝ်ၸွမ်းလူမ်းၼႆႉ ဢလူဝ်ႇမၼ်းႁႅင်းတႄႉၶႃႈၼေႃႈ တၢင်းပွတ်းၼႆႉၼႆႉၶႃႈၼႃႇ။ လုၵ်ႉတီႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈ ၼိဝ်းယွၵ်ႉၼႆၶႃႈ။ မိူဝ်ႈလဵဝ်တီႈၼိဝ်းယွၵ်ႉၼႆႉၵေႃႈ ၼႆႉ မိူၼ်ၸိူင်ႉၼင်ႇပီႈၼွင်ႉၶႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ ဢၼ်ၶႅပ်းႁၢင်ႈတီႈဢၼ်ႁၼ်ၼႆႉတႄႉၵေႃႈ ပဵၼ်ပိူင်ပဵၼ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႆႉၶႃႈဢေႃႈ တီႈဝဵင်းလူင်ၼိဝ်းယွၵ်ႉ လႄႈ ပိုၼ်ႉတီႈႁိမ်းႁွမ်းၶႃႈၼႃႇ ႁူမ်ႈၽတ်ႉထိုင်မၢင်တီႈ မၢင်တွၼ်ႈတီႈၼိဝ်းၸႃႇသီႇၶႃႈ။ ၾိင်ႈၾႃႉရႃႇသီႇၼႆႉ မိူင်းၼႆႉမၼ်းမူဝ်းၼႆၶႃႈဢေႃႈ။ ထိုင်တီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉတိူၼ်ၼၼ်ႉၶႃႈၼႃႇ ဝၢႆးလင်သေ ၾႆးမႆႈပႃႇ ၼႂ်းမိူင်းၶႅၼ်ႇၼႃႇတႃႇၶႃႈ ၵေႃႈႁဵတ်းႁႂ်ႈဢၢႆၵွင်ႉဢၢႆၵႂၼ်း ဝႃႈသင်ဝႃႈၸိူင်ႉၼႆ မၼ်းၵေႃႈသုမ်ႇငမ်းၸူးထိုင်တၢင်းပွတ်းတွၼ်ႈ ၸိူင်ႉၼႆ ထိုင်တီႈၼႃႈၾႃႉၼႆႉၵေႃႈ သမ်ႉပေႃးပဵၼ်ၾူၼ်ပဵၼ်ၵႂၼ်းလူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁေၵေႃႈ ၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ ၸၢင်ႈလႆႈႁပ်ႉၽွၼ်း တုမ်ႉယွၼ်ႈၼၼ်ႉၼႃႇ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းတီႈမီးဝႆႉတၢင်းပဵၼ်ၸပ်းတူဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄႉၼမ်းႁႂ်ႈငိူင်ႉလွင်ႈတူင်ႉၼိုင်ၵၢင်ပၢင်ၶႃႈ။ ပေႃးယဝ်ႉၵေႃႈ ပေႃးဝႃႈဢမ်ႇမီးဢလူဝ်ႇၼႃႇ ဢမ်ႇလူဝ်ႇၵႂႃႇတၢင်းၼွၵ်ႈၼႃႇ ဢႃးလႃးၵေႃႈ ယႃႇပေၵႂႃႇယဝ်ႉ ႁႂ်ႈယူႇတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉၼင်ႇဝႃႈ ယၢမ်ႈလွတ်ႈလႆႈႁေၵေႃႈ တေလႆႈၵႂႃႇတၢင်းၼွၵ်ႈၼႆၵေႃႈ ႁႂ်ႈလႆႈတိုဝ်းပၼ်ၽႃႈတူမ်းသူပ်း N95 ဢမ်ႇၼၼ်ၵေႃႈ KN95။ မိူဝ်ႈၽွင်းယူႇဝႆႉတီႈၼႂ်းႁေႃၼႂ်းႁိူၼ်းၼၼ်ႉၵေႃႈ ႁႂ်ႈလႆႈပိၵ်ႉၽၵ်းတူယူႇတႃႇသေႇၼေႃႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸႅၵ်ႇပၼ်ၽႃႈတူမ်းသူပ်း KN95 ၼေႃႈ ဢမ်ႇဝႃႈတေပဵၼ်တီႈၼႂ်းႁွင်ႈလူလိၵ်ႈႁႃႉ ပိုၼ်ႉတီႈၵၢၼ်တေႃႉသူင်ႇႁႃႉ တီႈႁူင်းယႃႁႃႉ တီႈႁူင်းပလိၵ်ႈႁႃႉ လႄႈၸိူဝ်းၼႆႉဢေႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈၼၢင်းယိင်းပႃးတွင်ႉ ၵူၼ်းဢႃႇယုယႂ်ႇ လုၵ်ႈဢွၼ်ႇ လႄႈ ၵူၼ်းမီးတၢင်းပဵၼ်ႁူဝ်ၸႂ် တၢင်းပဵၼ်ပွတ်ႇၸိူဝ်းၼႆႉ ႁႂ်ႈငိူင်ႉလွင်ႈဢွၵ်ႇၼွၵ်ႈႁိူၼ်း ႁဵတ်းၼႆဢေႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ် ပၼ်ၾၢင်ႉဝႃႈ ပေႃးဝႃႈလႆႈသုတ်ႇၼူမ်ဢဝ်ၵႂၼ်းၾႆးဢၼ်ၼႆႉၵႂႃႇၼႆၸိုင် မၼ်းၵေႃႈတေတိုၵ်ႉၶိုၵ်ႉတေႃႇၶူၼ်ၼင်ၼေႃႈ တေဢၢႆထူၺ်ႈၸႂ်ၵပ်ႉထူၺ်ႈၸႂ်ယၢပ်ႇ ႁူဝ်ၸဵပ်းႁူဝ်ပၼ်ႁူဝ်မဝ်း လႄႈ ၸၢင်ႈႁဵတ်းႁႂ်ႈတိုၵ်ႉၶိုၵ်ႉတၢင်းပဵၼ်ႁူဝ်ၸႂ် တၢင်းပဵၼ်လွတ်ႇလူမ်းထူၺ်ႈၸႂ် ႁၢင်ႈၸိူဝ်းၼႆႉလႆႈပႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈ။ ၼႂ်းဝၼ်းထီႉ 17 ၼႆႉတႄႉၵေႃႈ ၶႅၼ်းမႃးဢိတ်းၼိုင်ႈယဝ်ႉၶႃႈၼႃႇ။ ယဝ်ႉၵေႃႈ လႆႈႁူႉဝႃႈ ဝၼ်းသဝ်ၼႆႉ ၾူၼ်တေတူၵ်းၼႆၶႃႈဢေႃႈ။ ပေႃးဝႃႈၾူၼ်တူၵ်းၼႆတႄႉၵေႃႈ မၼ်းတေၶႅၼ်းဢိတ်းၼိုင်ႈၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉ ပဵၼ်တီႈမႅၼ်ႇႁႅတ်ႉတၼ်ႇၶႃႈၼေႃႈ တီႈဝဵင်းလူင်ၼိဝ်းယွၵ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉယူႇလီလႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။